မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တၢင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸၼ်ႉၸွမ်တူင်ႇၵူၼ်းတႆး ယိုၼ်ႈၶၢဝ်းယၢမ်းႁပ်ႉလုၵ်ႈႁဵၼ်းမႂ်ႇ တေႃႇထိုင်ၵၢင်လိူၼ်မၢတ်ႉၶျ်။ ၸၼ်ႉၸွမ်တူင်ႇၵူၼ်းတႆး ဝဵင်းၵႃလိ ယိုၼ်ႈၶၢဝ်းယၢမ်းတႃႇႁပ်ႉလုၵ်ႈႁဵၼ်းမႂ်ႇ တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 3 ပီ 2023 တႄႇဢဝ်လိူၼ်ၸၼ်ႇၼဝႃႇရီႇ ပီ 2023 ၼၼ်ႉမႃး ယူႇတီႈၸၼ်ႉၸွမ်တူင်ႇၵူၼ်းတႆး ဝဵင်းၵႃလိသေ တႄႇႁပ်ႉလုၵ်ႈႁဵၼ်းမႂ်ႇ ပိုၼ်ၽၢဝ်ႇဝႆႉဝႃႈ တေႃႇထိုင်ဝၼ်းထီႉ 2 လိူၼ်ထူၼ်ႈ 3 ပီ 2023 ဝႃႈၼႆသေတႃႉ ယၢမ်းလဵဝ် သိုပ်ႇယိုတ်ႈၶၢဝ်းယၢမ်းတႃႇႁပ်ႉလုၵ်ႈႁဵၼ်းမႂ်ႇ ၶဝ်ႈပၢင်တွပ်ႇလိၵ်ႈၸၼ်ႉၸွမ် ၽရီႇၶွတ်ႉ ထိုင်ဝၼ်းထီႉ 15 လိူၼ်ထူၼ်ႈ 3 ပီ 2023။ မေႃသွၼ်ၼၢင်းႁဵဝ်းသႅင် ႁူဝ်ပဝ်ႈၸၼ်ႉၸွမ်တူင်ႇၵူၼ်းတႆး ဝဵင်းၵႃလိ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇမီးလွင်ႈတၢင်းမၵ်းႁူဝ်ၵူၼ်းဝႆႉၼင်ႇၵဝ်ႇၶႃႈ။ မိူဝ်ႈပွၵ်ႈပူၼ်ႉၵႂႃႇႁပ်ႉယဝ်ႉၸုပ်ႈၼိုင်ႈၼၼ်ႉတႄႉ ပဵၼ်လုၵ်ႈႁဵၼ်းၸိူဝ်းဢၼ်တၢင်ႇလဝ်ႈဝႆႉ ၸဵမ်မိူဝ်ႈ 3-4 လိူၼ်ပူၼ်ႉမႃးၼၼ်ႉဢေႃႈ။ ၸိူဝ်းဢၼ်တိုၵ်ႉၶိုၼ်ႈၵျွင်းမၢၼ်ႈသေ ဢၼ်တိုၵ်ႉပႂ်ႉတွပ်ႇၸၼ်ႉ 10 ယူႇ ၸိူဝ်းၼၼ်ႉသမ်ႉ တုၵ်းယွၼ်းမႃးႁႂ်ႈႁပ်ႉပၼ်ထႅင်ႈၵမ်းၼိုင်ႈၼႆလႄႈ ၸင်ႇၸူးႁပ်ႉထႅင်ႈၸုပ်ႈၼိုင်ႈ ႁဵတ်းၼႆဢေႃႈ။ ယွၼ်ႉၼၼ် တေႁပ်ႉလုၵ်ႈႁဵၼ်းမႂ်ႇ တေႃႇထိုင်လိူၼ်မၢတ်ႉၶျ် ဝၼ်းထီႉ 15 ပုၼ်ႉဢေႃႈ ဝႃႈၼႆ။ တႃႇတေတၢင်ႇလဝ်ႈပၢင်တွပ်ႇ ၶဝ်ႈၸၼ်ႉၸွမ်တူင်ႇၵူၼ်းတႆးၼႆႉ ပိူင်လူင်မၼ်း တေလႆႈမီးၼမ်ႉၵတ်ႉ ၽႃႇသႃႇဢင်းၵိတ်ႉ လႄႈ ၽႃႇသႃႇၵႂၢမ်းလၢၵ်ႈ လိၵ်ႈတႆး လိၵ်ႈမၢၼ်ႈ။ ၸူဝ်ႈၶူပ်ႇတေလႆႈမီး 15 ပီၶိုၼ်ႈၼိူဝ်၊ ပေႃးဢႃႇယုပူၼ်ႉယဝ်ႉ ၸင်ႇမီးသုၼ်ႇလႆႈၶဝ်ႈႁဵၼ်းလုၵ်ႈႁဵၼ်းတီႈၼႆႈဢေႃႈ။ ၸိူဝ်းဢမ်ႇမေႃလိၵ်ႈတႆးၵႂၢမ်းတႆးၵေႃႈ မႃးလဝ်ႈတၢင်ႇလႆႈယူႇ၊ ၵူၺ်းၼႃႇ တေလႆႈႁဵၼ်းၽႃႇသႃႇတႆးဢွၼ်တၢင်းၼၼ်ႉဢေႃႈ။ မေႃသွၼ်ၼၢင်းႁဵဝ်းသႅင် သိုပ်ႇလၢတ်ႈၼင်ႇၼႆ။ ၼႂ်းၸၼ်ႉၸွမ်တူင်ႇၵူၼ်းတႆးၼႆႉ ပိူင်လူင်မၼ်း တေတႄႇသွၼ်ၽႃႇသႃႇလိၵ်ႈဢင်းၵိတ်ႉ ၽႃႇသႃႇတႆး လွင်ႈၵၢၼ်ႁုၼ်ႈမုၼ်းတူဝ်ၵဝ်ႇ လႄႈ ၵၢၼ်ၾိင်ႈငႄႈၾိင်ႈထုင်း ၸိူဝ်းၼႆႉ။ ပေႃးဢွင်ႇပူၼ်ႉယဝ်ႉ ပၢင်တွပ်ႇၶဝ်ႈၸၼ်ႉၸွမ်ဢွၼ်ႊလၢႆႊ ၽရီႇၶွတ်ႉ ၸိူဝ်းၼႆႉ ၸင်ႇတေမီးၵၢၼ်ႁဵၼ်းၶၢဝ်းတၢင်း 5 လိူၼ် တီႈၸၼ်ႉၸွမ်ယဝ်ႉ ၸင်ႇမီးသုၼ်ႇလႆႈသိုပ်ႇႁဵၼ်းပီၼိုင်ႈ။ မေႃသွၼ်ၼၢင်းႁဵဝ်းသႅင် ႁူဝ်ပဝ်ႈၸၼ်ႉၸွမ်တူင်ႇၵူၼ်းတႆး သိုပ်ႇလၢတ်ႈဝႃႈ လွင်ႈသူးၵမ်ႉထႅမ်လုၵ်ႈႁဵၼ်းတႄႉၵေႃႈ ပေႃးၶဝ်ဢွင်ႇပူၼ်ႉပီၼိုင်ႈယဝ်ႉတႄႉ ၸင်ႇမီးၶႃႈဢေႃႈ။ ပေႃးၶၢဝ်းၼၼ်ႉမႃး ၸင်ႇမီးသုၼ်ႇတၢင်ႇလဝ်ႈလႆႈသူးၵမ်ႉထႅမ်ၶႃႈဢေႃႈ။ သင်ဝႃႈပူၼ်ႉၸၼ်ႉၼိုင်ႈသေသမ်ႉ ဢမ်ႇပွင်ပဵၼ်လႆႈ တႃႇသိုပ်ႇႁဵၼ်းထႅင်ႈၼႆတႄႉ တေၸၢင်ႈတၢင်ႇလဝ်ႈသူးၵမ်ႉထႅမ်လႆႈၵူႈၵေႃႉယူႇၶႃႈ။ တႃႇႁၢင်ႈႁႅၼ်းပၢင်သွၼ်တွပ်ႇလိၵ်ႈ ၶဝ်ႈပဵၼ်လုၵ်ႈႁဵၼ်းၸၼ်ႉၸွမ်ၼႆႉတႄႉ ပႆႇမီးသူးၵမ်ႉထႅမ်ၶႃႈ ဝႃႈၼႆ။ ပၢင်တွပ်ႇၶဝ်ႈၸၼ်ႉၸွမ်တူင်ႇၵူၼ်းတႆးၼႆႉ တေၸတ်းႁဵတ်းပၢင်တွပ်ႇလိၵ်ႈ ၽၢၼ်ႇဢွၼ်ႊလၢႆႊ ပွၵ်ႈၼိုင်ႈယဝ်ႉသေ တေမီးၵၢၼ်ႁဵၼ်းတေႃႇထႅင်ႈ တီႈၸၼ်ႉၸွမ် တႃႇၶၢဝ်းတၢင်း 5 လိူၼ်။ လုၵ်ႈႁဵၼ်းၸိူဝ်းမႃးတၢင်ႇလဝ်ႈၶဝ်ႈၸၼ်ႉၸွမ်တူင်ႇၵူၼ်းတႆးၼႆႉ ပဵၼ်လုၵ်ႈႁဵၼ်းမိူင်းတႆးပတ်းပိုၼ်ႉ ဢၼ်ၼမ်လိူဝ်ပိူၼ်ႈ ပဵၼ်မိူင်းတႆးပွတ်းႁွင်ႇ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။